မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 2 လိူၼ်ထူၼ်ႈ 2 ပီ 2026 ပဵၼ်ဝၼ်းလိူၼ်သၢမ်မူၼ်းၶႃႈၼေႃႈ။ ၶမ်ႈၶိုၼ်းၼႆႉပဵၼ်ဝၼ်းလိူၼ်မူၼ်း သမ်ႉမႅၼ်ႈၺႃးသႂ်ႇဝၼ်းၸၼ် တၢင်းထႆးၼႆႉတေႁွင်ႉဝႃႈ ၶိုၼ်းၸၼ်သွၼ်ႉၸၼ်ၼႆၶႃႈဢေႃႈ။ မီးလွင်ႈတၢင်းယုမ်ႇယမ်ဝႃႈ ၽၵ်းတူၼႆႉတေပိုတ်ႇယူႇႁႃႈႁူးႁႃႈတၢင်းၼႆၶႃႈ။ ဢမ်ႇဝႃႈတေပဵၼ်ၽၵ်းတူငိုၼ်း ၽၵ်းတူမွၵ်ႇၼႃႈ ၽၵ်းတူၸူၵ်ႈလၢပ်ႈ ၽၵ်းတူၵၢမ်ႇလီ ၽၵ်းတူဝႃႇသၼႃႇလီ လႆႈၸိူဝ်းၼႆႉၼႆၶႃႈဢေႃႈ။ ၶမ်ႈၶိုၼ်းၸိူင်ႉၼင်ႇၼႆၼႆႉၼႆႉ ဢမ်ႇသုမ်းမီးၼႆၶႃႈ။ ၼိုင်ႈပီလႂ်ၼႆႉၵေႃႈ မီးၼိုင်ႈပွၵ်ႈၵႃႈၼၼ်ႉၵူၺ်း။ ၵွပ်ႈပိူဝ်ႈၼၼ်လႄႈ ဝၼ်းလိူၼ်မူၼ်း သမ်ႉမႅၼ်ႈၺႃးသႂ်ႇဝၼ်းၸၼ် ပဵၼ်ဝၼ်းထီႉ 2 လိူၼ်ထူၼ်ႈ 2 ပီ 2026 ၼႆႉၼႆ ၸွမ်းၼင်ႇပူႇမွၼ်ႇၼၢႆးယႃႈပၢၼ်မိူဝ်ႈၵွၼ်ႇၶႃႈၼေႃႈ ပိူၼ်ႈၼႆႉၵေႃႈ မီးလွင်ႈတၢင်းယုမ်ႇယမ်ဝႃႈ ပဵၼ်ၶမ်ႈၶိုၼ်းတီႈဢၼ်လုၵ်ႈလိူၼ်ၼၼ်ႉ မီးဢႃႇၼႃႇဢေႃးၸႃႇ ၶိုၵ်ႉတွၼ်းမၼ်းၵိုင်ႇလႅပ်ႈ တီႈဢၼ်ၵူၼ်းဝၢၼ်ႈၵူၼ်းမိူင်းၼႆႉ ယွၼ်းပွၼ်းယွၼ်းၵၢမ်ႇ တီႈလုၵ်ႈလိူၼ်ၼႆၶႃႈၼေႃႈ။ ဢမ်ႇဝႃႈတေပဵၼ်လွင်ႈၵၢၼ်ငိုၼ်း လွင်ႈမွၵ်ႇၼႃႈ လွင်ႈတၢင်းႁၵ်ႉပႃးၸဵမ် လွင်ႈၸူၵ်ႈလွင်ႈလၢပ်ႈ လႆႈၸိူဝ်းၼႆႉၼႆဢေႃႈ။ လွၵ်းလၢႆးလႄႈၶၵ်ႉတွၼ်ႈသမ်ႉ မီးၸိူင်ႉႁိုဝ်လႃႇ ပေႃးဝႃႈၼႆၸိုင် ၶၵ်ႉတွၼ်ႈထီႉၼိုင်ႈၶႃႈ ႁၢင်ႈႁႅၼ်းတူဝ်ဢွၼ်တၢင်း 1 ထိုင် 2 ဝၼ်း ႁဵတ်းလွင်ႈမူတ်းသႂ်ထူင်ငိုၼ်း ႁႂ်ႈမၼ်းမူတ်းသႂ်ၶႅမ်ႉၶႅမ်ႉၼႆၶႃႈ။ ပေႃးယဝ်ႉၵေႃႈ ႁႂ်ႈႁဝ်းၶႃႈဢဝ်ငိုၼ်းၼႆႉၼႃႇ မႃးၸႅၵ်ႇၽႄဝႃႈ ငိုၼ်းဢၼ်တီႈႁဝ်းၶႃႈတေသႂ်ႇၼႂ်းထူင်ငိုၼ်း ဢႅပ်ႇငိုၼ်း ၵပဝ်ႇငိုၼ်းၼၼ်ႉၼေႃႈ ႁဝ်းၵေႃႈဢဝ်မၢၵ်ႇငိုၼ်းဢၼ်ၶႅမ်ႉဢၼ်ႁၢင်ႈလီႁႃႉ ႁဝ်းၶႃႈလႆႈၸႂ်ၶႅပ်းဢီႈသင်ၽွင်ႈၼႆၵေႃႈ ဢဝ်မႃးၸႅၼ်ႇႁႂ်ႈမၼ်းၵႂႃႇတၢင်းလဵဝ်ၵၼ် ႁႂ်ႈပေႃးႁၢင်ႈလီလူင်ဝႆႉၼႆၶႃႈၼေႃႈ။ ႁဝ်းၶႃႈၸႅၵ်ႇၽႄဝႆႉၶႃႈ ငိုၼ်းဢၼ်တီႈႁဝ်းၶႃႈတေဢဝ်မႃးယွၼ်းပွၼ်းတီႈလုၵ်ႈလိူၼ်လႄႈ ငိုၼ်းဢၼ်တီႈႁဝ်းၶႃႈတေဢဝ်ၸႂ်ႉၸၢႆႇ ၼႂ်းဝၼ်းမိူဝ်ႈၼႆႉၼႆႉ ဢဝ်ဝႆႉႁင်းၵူၺ်းၵေႃႉလဵဝ်မၼ်း တီႈၼိုင်ႈႁဵတ်းၼႆၼႃႇ။ ပေႃးယဝ်ႉၵေႃႈ ႁႂ်ႈႁဝ်းၶႃႈၼပ်ႉသွၼ်ႇမႃး မၢႆၼပ်ႉငိုၼ်း ၸွမ်းၼင်ႇတီႈဢၼ်ႁဝ်းၶႃႈၵျိူၵ်ႈ ႁဝ်းၶႃႈလႆႈၸႂ်ၶႃႈၼေႃႈ။ မၢင်ၵေႃႉၵေႃႈတေဢဝ် 9 ဝၢတ်ႇ 9 ပျႃး၊ မၢင်ၵေႃႉၵေႃႈဢဝ် 99၊ မၢင်ၸိူဝ်းၵေႃႈ 999၊ မၢင်ၸိူဝ်းၵေႃႈ 1999 လႄႈၸိူဝ်းၼႆႉၼႃႇ မႃးၸႅၼ်ႇၵၼ်ႁႅဝ်ၵေႃႈ သႂ်ႇဝႆႉၼႂ်းဢႅပ်ႇငိုၼ်းလူင်ႁဝ်းၶႃႈၼၼ်ႉၼေႃႈၶႃႈ။ ၵမ်းၼႆႉ ၶၵ်ႉတွၼ်ႈထီႉသွင်ၶႃႈ ၶမ်ႈၶိုၼ်းဝၼ်းၼႆႉၼေႃႈ ဝၼ်းထီႉသွင်ၼႆႉ တင်ႈဢဝ်ၶၢဝ်းယၢမ်းၵၢင်ၶိုၼ်း 8 မူင်းတႄႇၵႂႃႇၼၼ်ႉ ႁႂ်ႈႁဝ်းၶႃႈၵႂႃႇယူႇတီႈၸၢၼ်း ဢမ်ႇၼၼ်ၵေႃႈ တီႈၼွၵ်ႈႁိူၼ်း ႁႂ်ႈမၼ်းၸၢင်ႈႁႅၼ်တူၺ်းလုၵ်ႈလိူၼ်လႆႈၼေႃႈ။ ႁႂ်ႈႁဝ်းၶႃႈၼၼ်ႉ ႁႅၼ်ၵႂႃႇပွတ်းဝၼ်းဢွၵ်ႇၼႆဢေႃႈ။ ၵမ်းၼၼ်ႉၵေႃႈ ဢဝ်ငိုၼ်းဢၼ်ႁဝ်းၶႃႈႁၢင်ႈႁႅၼ်းဝႆႉ သႂ်ႇထူင်ငိုၼ်း ဢႅပ်ႇငိုၼ်းႁဝ်းၶႃႈၼၼ်ႉၶႃႈၼႃႇ ဢဝ်မႃးဝၢင်းဝႆႉၼိူဝ်ၵွၵ်းႁူဝ်ႁဝ်းႁေ ႁႂ်ႈမၼ်းႁပ်ႉထွင်ႇဢဝ် သၢႆႁိူဝ်ႈလႅင်းလုၵ်ႈလိူၼ် ဢၼ်ထွင်ႇလူင်းမႃးၼၼ်ႉ ႁဵတ်းၼႆဢေႃႈ။ ၶၵ်ႉတွၼ်ႈထီႉသၢမ်ၶႃႈ ႁႂ်ႈႁဝ်းၶႃႈ ယွၼ်းသူး သူးတွင်းၼႆဢေႃႈ။ မိူၼ်ၸိူင်ႉၼင်ႇဝႃႈ ၶႃႈႁဝ်းၸိုဝ်ႈဝႃႈၼၼ်ဝႃႈၼႆ ယွၼ်းၵၼ်ႇတေႃးထိုင်လုၵ်ႈလိူၼ် ပေႃးယဝ်ႉၵေႃႈ ယွၼ်းသူးႁႂ်ႈလႆႈယူႇလီၵိၼ်ဝၢၼ် ႁႂ်ႈမီးၸူၵ်ႈမီးလၢပ်ႈ ႁဵတ်းသင်ၵေႃႈတေႃႇ ၵေႃႇသင်ၵေႃႈမၢၼ်ႇ ႁႂ်ႈၶိုၼ်ႈယႂ်ႇမႂ်ႇသုင် ဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ ပီႈၼွင်ႉၶႃႈ။ ၶႂ်ႈယွၼ်းသူးသင်ၸိူင်ႉႁိုဝ်ၼႆၵေႃႈ ယွၼ်းသူးၵႂႃႇ ႁဵတ်းၸိူင်ႉၼႆၼေႃႈ။ ၶၵ်ႉတွၼ်ႈထီႉသီႇၶႃႈ ႁႂ်ႈပီႈၼွင်ႉႁဝ်းၶႃႈၼၼ်ႉ ႁေႃးၵႃႇထႃႇသၢမ်ပွၵ်ႈသၢမ်ၵမ်းၼႆၶႃႈဢေႃႈ။ ၵႃႇထႃႇၼၼ်ႉၵေႃႈ တေႁေႃးဝႃႈ ၼမႃႇမိမႃႇ မႁႃႇလႃႇၽႃႇ ဢိတ်ႉထိပုတ်ႉထသ်သ သုဝၼ်ႇၼင်ႇဝႃႇ ရၢတ်ႉၸႃႇတင်ႇဝႃႇ မၼိဝႃႇ ထၼင်ႇဝႃႇ ၽိၸင်ႇဝႃႇ ဢတ်ႉထင်ႇဝႃႇ ပတ်ႉထင်ႇဝႃႇ ဢေႇႁိ ဢေႇႁိ ဢႃႇၶတ်ႉၸေႇယ ဢိတိ မိမႃႇ ၼမမိႁင်ႇ ႁဵတ်းၼႆဢေႃႈ။ ႁႂ်ႈပီႈၼွင်ႉၶႃႈ ႁေႃးသၢမ်ပွၵ်ႈသၢမ်တွၼ်ႈသၢမ်ၵမ်း ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ဢၼ်ၵႃႇထႃႇၼႆႉ ၵမ်းမႃးၶႃႈၼႆႉၵေႃႈ တေၼႄပၼ်ပီႈၼွင်ႉၶႃႈပႃးၼႆၶႃႈၼေႃႈ။ သင်ဝႃႈ ထွမ်ႇဢၼ်တီႈၶႃႈသၢႆမွၵ်ႇႁွမ်ႁေႃးၼႆယဝ်ႉ ဢမ်ႇပေႃးၸႅင်ႈလႅင်းလီဢေႃႈ ၶႂ်ႈဝႃႈႁၢင်ႈၸိူင်ႉႁိုဝ်ၵေႃႈ ဢမ်ႇႁူႉဝႃႈၼႆၵေႃႈ ႁႂ်ႈပီႈၼွင်ႉၶႃႈ ၸၢင်ႈတူၺ်းႁဵဝ်ၵေႃႈ ႁေႃးၵႂႃႇၼႆၶႃႈၼႃႇ။ မၼ်းၵေႃႈဢမ်ႇပေႃးယၢဝ်းၶႃႈၼေႃႈ မီးသၢမ်သီႇထႅဝ် ႁဵတ်းၸိူင်ႉၼႆၼေႃႈ။ ၵမ်းမႃးၶႃႈ တေၼႄပၼ်ၶႃႈၼႃႇ။ ၶၵ်ႉတွၼ်ႈထီႉႁႃႈၶႃႈ ပေႃးဝႃႈပီႈၼွင်ႉၶႃႈ ၵၢဝ်ႇယွၼ်းသူး သူးတွင်းဢီႈသင်ယဝ်ႉယႃႇယဝ်ႉ ပေႃးဝႃႈၼႆၸိုင်ၼႆ ငိုၼ်းၼႂ်းထူင်ဢၼ်ပီႈၼွင်ႉၶႃႈ ဢဝ်ၵႂႃႇယွၼ်းသူးၼၼ်ႉၶႃႈ ဢဝ်မႃးဝႆႉတီႈတႂ်ႈမွၼ်ႁူဝ် ၼႂ်းၶမ်ႈၶိုၼ်းၼၼ်ႉ ၼႂ်းၶၢဝ်းတၢင်း 24 ၸူဝ်ႈမူင်းၼၼ်ႉ ယႃႇပေဢဝ်ငိုၼ်းၼႂ်းဢႅပ်ႇငိုၼ်းၼၼ်ႉ ၸႂ်ႉၸၢႆႇလႃးလႃး ႁဵတ်းၸိူင်ႉၼႆၶႃႈဢေႃႈ။ သင်ၸိူဝ်ႉၼင်ႇဝႃႈ ပီႈၼွင်ႉၶႃႈ တိုၼ်ႇၶိုၼ်ႈမႃး ၼႂ်းဝၼ်းထီႉသၢမ်ယဝ်ႉၶႃႈၼေႃႈ ၶႂ်ႈဢဝ်ငိုၼ်းၼၼ်ႉ ၵမ်ႈၽွင်ႈ ၵႂႃႇႁဵတ်းၵုသူဝ်ႇတၢင်းလီၼႆၵေႃႈ ယိင်ႈၶႅၼ်းလီ ႁဵတ်းၸိူင်ႉၼႆၶႃႈၼႃႇ။ လူႇတၢၼ်းဢိတ်းဢွတ်းႁႃႉ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆဢေႃႈ။ ၶေႃႈႁႄႉႁၢမ်ႈ ၶမ်ႈၶိုၼ်းဝၼ်းၸၼ်သွၼ်ႉၸၼ် ဢမ်ႇၼၼ်ၵေႃႈ ၶမ်ႈၶိုၼ်းဝၼ်းထီႉသွင်ၼႆႉၶႃႈ။ ၶေႃႈထီႉၼိုင်ႈ ယႃႇပေပၼ်ၽူႈလႂ်ၽႂ် ယိုမ်းငိုၼ်းၼႆၶႃႈ။ ၶေႃႈထီႉသွင်ၶႃႈ ယႃႇပေၵႂႃႇယိမ်ငိုၼ်းၽႂ်ၼႆၼေႃႈ။ ၶေႃႈထီႉသၢမ်ၼႆႉၵေႃႈ ယႃႇပေလၢတ်ႈၸႃ ၶေႃႈၵႂၢမ်းတီႈဢၼ်ဢမ်ႇလီ ၶေႃႈၵႂၢမ်းဢၼ်ပဵၼ်ဢမင်ႇၵလႃႇ ဢမ်ႇၼၼ်ၵေႃႈ ဝူၼ်ႉဢမ်ႇလီ ဝူၼ်ႉႁၢႆႉတေႃႇပိူၼ်ႈၼႆၶႃႈ။ ထႅင်ႈၶေႃႈၼိုင်ႈၵေႃႈ ယႃႇပေၽိတ်းၽႅၵ်ႇၽိတ်းမေႃးၵၼ်ၼႆၼေႃႈ။ ဢမ်ႇဝႃႈတေပဵၼ်ၽူဝ်မေးၵၼ်ႁႃႉ ၵူၼ်းၼႂ်းၼႃႈႁေႃတေႃႇႁိူၼ်းႁႃႉ ဝႃႈသင်ဝႃႈၸိူဝ်းၼႆႉၼႆၶႃႈဢေႃႈ။ တေလႆႈဝႃႈပဵၼ်ဝၼ်းလီမီးမင်ႇၵလႃႇၶႃႈၼႃႇ ၼႂ်းဝၼ်းမိူဝ်ႈၼႆႉ ဝၼ်းထီႉ 2 ၼႆႉ ႁဵတ်းၸိူင်ႉၼႆၼေႃႈ။ ၵူၼ်းဝၢၼ်ႈမၢင်ၸိူဝ်းတႄႉ ပိူၼ်ႈၵေႃႈယုမ်ႇယမ်ဝႃႈ ပဵၼ်ၶမ်ႈၶိုၼ်းတီႈဢၼ်လုၵ်ႈလိူၼ်ၼႆႉ မီးဢႃႇၼႃႇဢေႃးၸႃႇယႂ်ႇႁႅင်းၼႃႇ ႁဵတ်းၸိူင်ႉၼႆၼေႃႈ။ ဢေႃႈ မၼ်းၵေႃႈမီးဢႃႇၼႃႇဢေႃးၸႃႇ တၢင်းဢၼ်လီလႄႈ တၢင်းဢၼ်တီႈဢမ်ႇလီၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈယွၼ်းသူးလွင်ႈလီလီၼႆ မၼ်းၵေႃႈတေပဵၼ်မင်ႇၵလႃႇတွၼ်ႈတႃႇတူဝ်ႁဝ်းၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းႁူဝ်ႁုပ်ႈမၼ်းထႅင်ႈပွတ်းပွတ်းၵေႃႈ ၶမ်ႈၶိုၼ်းဝၼ်းထီႉ 2 ၼႆႉ ၶၢဝ်းယၢမ်းတင်ႈတႄႇ 8 မူင်းၵႂႃႇ ႁႂ်ႈဝၢႆႇၼႃႈၵႂႃႇတၢင်းဢွၵ်ႇ ႁႄႈၵေႃႈ ႁေႃးၵႃႇထႃႇသၢမ်လႄႇသၢမ်ၵမ်းၶႃႈၼေႃႈ။ ၵၢဝ်ႇယွၼ်းသူး သူးတွင်း ဝႃႈႁဵတ်းၸိူင်ႉၼႆၼႆဢေႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶႃႈ လၢႆတီႈလၢႆတၢင်းၶႃႈၼေႃႈ သမ်ႉပေႃးတေဢမ်ႇလူတ်းႁၢမ်းတိုဝ်ႉတၢင်းၼႆၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈၼေႃႈ။ မိူဝ်ႈလဵဝ်ၵေႃႈ တိုၵ်ႉမီးၶိင်ႇၶၢဝ်းယၢမ်းယူႇလၢႆၸူဝ်ႈမူင်းၶႃႈၼေႃႈ။ မိူဝ်ႈၼႆႉၵေႃႈပဵၼ်ဝၼ်းထီႉ 2 ယဝ်ႉၼႆၶႃႈၼႃႇ။ ၶိုၼ်းၼႆႉၵေႃႈႁဵတ်းလႆႈၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈပဵၼ်လွင်ႈတၢင်းယုမ်ႇယမ် တွၼ်ႈတႃႇၵူၼ်းမၢင်ၵေႃႉမၢင်ၸိူဝ်းၵူၺ်းၼႆၶႃႈၼေႃႈ။ ပေႃးယုမ်ႇၵေႃႈယမ်ၼႆၶႃႈ ပေႃးဢမ်ႇယုမ်ႇၵေႃႈဢမ်ႇႁဵတ်းၵေႃႈဢမ်ႇပဵၼ်သင်ၼႆၶႃႈၼေႃႈ။ ၼႂ်းတူင်ႇဝူင်းပီႈၼွင်ႉထႆးၶဝ်တႄႉၵေႃႈ လႆႈႁၼ်ဢွၼ်ၵၼ်ပိုၼ်ၽႄႈယူႇတင်းၼမ်ၼႆၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉၶႃႈ သမ်ႉပေႃးတေၸၢင်ႈလႆႈႁပ်ႉႁူႉသေၵေႃႈ ၶႃႈၵေႃႈၶိုၼ်းဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈၵူၺ်းၼႆၶႃႈၼေႃႈ။ သင်ပီႈၼွင်ႉၶႃႈ မၢင်ၸိူဝ်းၵေႃႈဝႃႈ မၼ်းၵေႃႈဢမ်ႇသဵင်ႈငိုၼ်းသဵင်ႈတွင်းသင် မၼ်းၵေႃႈဢမ်ႇသဵင်ႈၶိင်ႇသဵင်ႈၶၢဝ်းဢီႈသင် ၶၢဝ်းယၢမ်းၵၢင်ၶမ်ႈၵၢင်ၶိုၼ်းၵေႃႈ ပဵၼ်ၶၢဝ်းလိုဝ်ႈၵၢၼ်လိုဝ်ႈငၢၼ်းယဝ်ႉ ၸိူင်ႉၼႆၼေႃႈ။ ပေႃးဝႃႈလႆႈႁဵတ်းလႆႈသၢင်ႈၵႂႃႇ မၼ်းႁဵတ်းႁႂ်ႈႁဝ်းၵျေႃႇႁဝ်းမူၼ်ႈႁဝ်းသိူဝ်းၼႆၵေႃႈ ႁဵတ်းၵႂႃႇမၼ်းၵေႃႈဢမ်ႇသုမ်းသင်လူးၼႆ မၢင်ၵေႃႉၵေႃႈတေဝူၼ်ႉသွၼ်ႇၸိူင်ႉၼၼ်ၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ၵမ်းၼႆႉၶႃႈႁဝ်းၼႆႉၵေႃႈ တေယွၼ်းၼႄဢိတ်းၼိုင်ႈၶႃႈၼႃႇ ၵႃႇထႃႇတီႈဢၼ်ၶႃႈႁဝ်းသႂ်ႇမွၵ်ႇႁွမ် ႁေႃးၵႂႃႇမိူဝ်ႈၵႆႈၼၼ်ႉၼႆၶႃႈ။ ဢေႃႈ ၼႆႉၶႃႈ ၵေႃႈတေမီးယူႇလၢႆထႅဝ်ၶႃႈၼႆႉ ၼိုင်ႈ သွင် သၢမ် သီႇ မီးသီႇထႅဝ်ၼႆၶႃႈ။ ဢေႃႈ သင်ပီႈၼွင်ႉၶႃႈ တေထွမ်ႇၵႂႃႇမိူဝ်ႈၵႆႈၼၼ်ႉ ၶေႃႈလႂ်တွၼ်ႈလႂ်တီႈဝႃႈ ဢမ်ႇတႅၵ်ႇလႅင်းၸိူင်ႉႁိုဝ်ၼႆၵေႃႈ တူၺ်းတီႈၼႆႈႁႅဝ်ၵေႃႈ ႁေႃးၵႂႃႇၵေႃႈလႆႈၼႆၶႃႈၼေႃႈ။ သင်ပီႈၼွင်ႉၶႃႈ မၢင်ၵေႃႉၵေႃႈဝႃႈ တႃႇတေႁေႃးၼႆႉ မၼ်းမီးတၢင်းယၢပ်ႇတွၼ်ႈတႃႇႁဝ်းဢိတ်းၼိုင်ႈၼႆၵေႃႈ ၸိူင်ႉဝႃႈမိူဝ်ႈၵႆႈၼေႃႈ ၸွမ်းၶၵ်ႉတွၼ်ႈမၼ်းႁႅဝ်ၵေႃႈ ၵၢဝ်ႇယွၼ်းသူးသူးတွင်း ၼႂ်းဢူၵ်းၼႂ်းၸႂ်ၵေႃႈ လႅပ်ႈတေလႆႈယူႇဝႃႈၼႆၶႃႈ။ ဢေႃႈ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼႃႇ။ မိူဝ်ႈၼႆႉပဵၼ်ဝၼ်းလိူၼ်မူၼ်းၼေႃႈ ပီႈၼွင်ႉၶႃႈၼေႃႈ။ ပီႈၼွင်ႉၶႃႈ မၢင်ၸိူဝ်းၵေႃႈ ႁဵတ်းၶဝ်ႈယႃႇၵူႈ လူႇၶဝ်ႈယႃႇၵူႈ ဝႃႈသင်ဝႃႈၸိူဝ်းၼႆႉၶႃႈၼေႃႈ ၵႂႃႇဝတ်ႉၵႂႃႇဝႃးၵၼ်တီႈလႂ်ၽွင်ႈၶႃႈ ဢုပ်ႇဢူဝ်းလၢတ်ႈၼႄၵၼ်မႃးလႆႈၶႃႈၼႃႇ။ ယွၼ်းႁႂ်ႈယူႇလီၵိၼ်ဝၢၼ် လႄႈ မီးတၢင်းသိူဝ်းၵၼ်ၵူႈၵေႃႉၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉတႄႉၵေႃႈၶႃႈ လႆႈပိုင်ႈဢိင်ဢွၵ်ႇမႃးတီႈၽဵၵ်ႉသပၢႆးတီႈတၢင်ႇဝႆႉၶႃႈဢေႃႈ။ မႂ်ႇသုင်ၶႃႈ။